မႂ်ႇသုင်ၶႃႈ။ တီႈၼႆႈၶႃႈ တေပဵၼ်တီႈႁဵတ်းပွႆး ႁပ်ႉတွၼ်ႈပီမႂ်ႇတႆးႁဝ်းၶႃႈၼႆႉ တီႈၼႆႈၶႃႈ။ မိူဝ်ႈလဵဝ်ၼႆႉတႄႉ ပဵၼ်ထိူၼ်ႇပဵၼ်ယုမ်းလူင်ဝႆႉၶႃႈၼေႃႈ။ ၵွပ်ႈၼႆလႄႈ ပီႈၼွင်ႉၸၢဝ်းၶိူဝ်း ၵူႈၶိူဝ်းၶိူဝ်း ၵူႈၸိူဝ်ႉၸိူဝ်ႉ ဢၼ်ယူႇၼႂ်းမႄႈသၢႆၼႆႉ ဢဝ်ၼမ်ႉၼိုင်ႈၸႂ်လဵဝ်ၵၼ်သေလႄႈ တေတီႇတေထၢင် တေႁဵတ်းႁႂ်ႈမၼ်းပဵၼ်ပၢင်ပွႆးႁပ်ႉတွၼ်ႈပီမႂ်ႇတႆးၼႆၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉ မႂ်ႇသုင်ၶႃႈ။ မိူဝ်ႈၼႆႉ ႁဝ်းၶႃႈၼေႃႈ မီးၽူႈဢွၼ်ႁူဝ်ၵမ်ႇမၵၢၼ်ၼိုင်ႈ တင်းမူတ်းၼႆလႄႈ ပႃးတင်း မူႇဝၢၼ်ႈ တင်းသဵင်ႈတင်းမူတ်းၼႆလႄႈ ႁဝ်းၶႃႈ ဢွၼ်ၵၼ်မႃး တီႈတီႈထၢင်ထၢင် တႃႇႁဵတ်းပၢင်ပွႆးတႆးႁဝ်းၶႃႈၼေႃႈ။ ဢေႃႈ တူၺ်းၶႃႈလႄႈ ၼႂ်းၼမ်ႉၸႂ်တႆးႁဝ်းၶႃႈၼႆႉ ၽွမ်ႉၵၼ်ၵၼ်ႁိုဝ် ပွႆးပီမႂ်ႇတႆးႁဝ်းၶႃႈ ၵမ်းၼႆႉ ႁဝ်းၶႃႈ ၼေႃႈ။ ပဵၼ်ၸႂ်ပဝ်ႇၼႆႉၶႃႈ မၼ်းၼႆႉၶႃႈ ၼမ်ႉ ၼမ်ႉၽၵ်း ယၢင်ႇတူမ်ႈယမ်းပႃ တူမ်ႈယမ်းပႃၶၢင်ႈ လႄႈ တိုၼ်းမူ ဢၼ်ၼႆႉၶႃႈ။ ၵမ်းၼႆႉ ပေႃႈလူင်ၵိဝ်ႇသမ်ႉ ဢၼ်ၼႆႉ ဢၼ်ၼႆႉပဵၼ်သၢမ် ဢၼ်ၼႆႉ သူမ်ႈတမ် ပေႃႈလူင်ၵိဝ်ႇ ဢၼ်ၼၼ်ႉၼႆႉပဵၼ်ပႃၵႅဝ်ႈၶႃႈ။ ဢၼ်ၼၼ်ႉၼႆႉပဵၼ်ပႃၵႅဝ်ႈၶႃႈ။ သၢမ်သထႃးတင်းမူတ်းၶႃႈ လႆႈလူႇလႆႈတၢၼ်းၼႃႇ ၵုသလ ဢေႃႈ ၵပ်းၸူးတူၺ်း ၶႃႈ။ မီးၶဝ်ႈၼဵဝ်ၼႆႉပဵၼ် ဢၼ်ၼႆႉ လုင်းသူင်ၶႃ ဢေႃႈ လုင်းသူင်ၶႃ သီႇသထႃးၶႃႈ။ ဢၼ်ၼႆႉ လူႇလႆႈတၢၼ်းၼႆႉၵေႃႈ ဝူၼ်ႉ ဢၼ်မီးၼမ်ႉၸႂ်တႄႉ မႃးႁဵတ်းတၢင်းၵိၼ်တၢင်းယမ်ႉ ႁဝ်းပၼ်ႁဝ်းၶႃႈၼႆႉၵေႃႈ ႁႂ်ႈယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇၼႆ ဢေႃႈ ၵႃႈၼႆႉ ယႃႇႁႂ်ႈမီးသေၵမ်း။ ႁဵတ်းသင်ၵေႃႈ ႁႂ်ႈတူဝ်ပေႃႇ သင်ၵေႃႈ ႁႂ်ႈမၢၼ်ႇ ႁဵတ်းၵၢၼ်သင်ၵေႃႈ ႁႂ်ႈတူဝ်တူဝ်လႆႈသေၵမ်းၼႆၶႃႈ။ ပီမႂ်ႇတႆးႁဝ်းၶႃႈၼႆႉၼႆၵေႃႈ ယႃႇပေႁႂ်ႈမီးလွင်ႈမႃးယၢမ်ႈမႃးၵဝ်းၸႂ်လႄႈ ႁႂ်ႈမၼ်းလီတူဝ်ငၢမ်းၵႂႃႇ ႁႂ်ႈမၼ်းပေႃးမူၼ်ႈသိူဝ်းၸႂ် ပီႈၼွင်ႉၵူႈၵေႃႉၵူႈၵူၼ်းၶႃႈ။ ပေႃးထိုင်ဝၼ်းႁပ်ႉတွၼ်ႈပီမႂ်ႇတႆး ဝၼ်းပွႆးလူင်ႁဝ်းၶႃႈၼႆႉ ၶႅၼ်းတေႃႈ ယွၼ်းပိၵ်ႉပၢင်းဢဝ် ၸၢဝ်းၶိူဝ်းတႆးႁဝ်း တီႈၵႆတီႈၸမ်ဝႃႈ ၶႅၼ်းတေႃႈမႃးႁူမ်ႈၶဝ်ႈပႃး ပၢင်ပွႆးႁပ်ႉတွၼ်ႈပီမႂ်ႇတႆးႁဝ်းၶႃႈ တီႈဝဵင်းမႄႈသၢႆသေၵမ်းၼႆၶႃႈၼႆ ႁဝ်းၶႃႈယွၼ်းၽိတ်ႈမွၵ်ႇဢဝ် ပေႃႈမႄႈပီႈၼွင်ႉတႆးႁဝ်း ယူႇၵႆယူႇၸမ်ၼၼ်ႉၶႃႈၼေႃႈ။